မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸမ်ၶမ်းၵေႃႈ ဢဝ်ၶေႃႈမုၼ်းလီလီသေ ၶေႃႈဝူၼ်ႉလီလီသေ မႃးပႅင်ႇပၼ်ပၼ်ပီႈၼွင်ႉၶဝ် တႃႇ 21 ဝၼ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁွတ်ႈထိုင် ဝၼ်းထီႉ 9 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇႁႃႈႁူဝ်ၶေႃႈၼႆၶႃႈၼေႃႈ။ ႁႃႈႁူဝ်ၶေႃႈ ပေႃးပႅတ်ႈလႆႈ တေဢွၼ်ႁဝ်းႁွတ်ႈယိူင်းမၢႆလႆႈၼႆၶႃႈၼေႃႈ။ ဢေႃႈၶႃႈ ႁႃႈႁူဝ်ၶေႃႈၼႆႉ တေမီးၶေႃႈမုၼ်းဢီႈသင်လီလီ လႄႈၵေႃႈ တေမီးဢီႈသင်လၢႆလၢႆ ဢၼ်ဝႃႈၼၼ်ႉ မႃးထွမ်ႇၸွမ်းၵၼ်ၼႆၶႃႈၼေႃႈ။ ၵွၼ်ႇတီႈတေၵႂႃႇထွမ်ႇၵေႃႈ ယွၼ်းႁႂ်ႈပီႈၼွင်ႉၶဝ် တဵၵ်းတိတ်းတၢမ်းလႄႈ တဵၵ်းသျႄး ယဝ်ႉၵေႃႈ တဵၵ်းၶွမ်ႇမႅၼ်ႉ ပၼ်ႁူဝ်ၸႂ်ဢိတ်းၼိုင်ႈၼႆၶႃႈၼေႃႈ။ ဝႆႉဝႃႈပၼ်ႁႅင်းၸႂ်ၶႃႈယိင်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းတၢင်းၼႃႈၵေႃႈ ၶႃႈယိင်းတေဢဝ်ၶေႃႈမုၼ်းလီလီသေ မႃးပႅင်ႇပၼ် မႃးတေႃႇတႆႇၶႆႈၼႄပီႈၼွင်ႉၶဝ် ႁဵတ်းၸိူင်ႉၼႆၼႆၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉၶဝ်တေႁၼ်ၶလိပ်ႉၶႃႈယိင်း ဝႆႉယူႇတႃႇသေႇ မိူဝ်ႈၽွင်းယၢမ်းၶႃႈယိင်းလူင်းၼႆၶႃႈၼေႃႈ။ ပေႃးၸိူင်ႉၼၼ် လူဝ်ႇလႆႈတဵၵ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ႁႃႈႁူဝ်ၶေႃႈ ပေႃးပႅတ်ႈလႆႈ တေဢွၼ်ႁဝ်းၵႂႃႇႁွတ်ႈယိူင်းမၢႆလႆႈၼႆၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈၶႃႈ လူဝ်ႇလႆႈပႅတ်ႈလွင်ႈဝၼ်းလင်ၼႆၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈ ทิ้งอดีต ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသွင် လူဝ်ႇလႆႈပႅတ်ႈလွင်ႈၶီႈၵူဝ်ၼႆၶႃႈၼေႃႈ။ ทิ้งความกลัว ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသၢမ် ทิ้งความมั่นใจ ၼႆၶႃႈၼေႃႈ။ ပႅတ်ႈလွင်ႈမၼ်ႈၸႂ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသီႇ ทิ้งข้ออ้าง ၼႆၶႃႈၼေႃႈ။ ပႅတ်ႈၶေႃႈဢၢင်ႈၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉႁႃႈၶႃႈ ทิ้งการนินทา ข้อเปรียบเทียบ แล้วพัฒนาตัวเอง ၼႆၶႃႈၼေႃႈ။ ဢေႃႈၶႃႈ ပႅတ်ႈၵၢၼ်လွင်ႈၶႂ်ႈထိုင်ၸိုဝ်ႈပိူၼ်ႈ ဢမ်ႇၼၼ်ၵေႃႈ တႅၵ်ႈၼိူင်းၵၼ်တင်းပိူၼ်ႈၼႆၶႃႈၼေႃႈ။ မႃးၽတ်ႉထၼႃးတူဝ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇလီၵႂႃႇၼႆၶႃႈၼေႃႈ။ ဢေႃႈၶႃႈ ทิ้งอดีต ပႅတ်ႈလွင်ႈဝၼ်းလင် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ยกตัวอย่าง တႅၵ်ႈၼိူင်းၼႄဢိတ်းၼိုင်ႈၼႆၶႃႈၼေႃႈ။ ၸိူင်ႉၼင်ႇ ႁဝ်းပဵၼ်ပီႈၼွင်ႉၵၼ်ႁႃႉ ႁဝ်းပဵၼ်ပေႃႈမႄႈလုၵ်ႈၵၼ်ႁႃႉ ႁဝ်းပဵၼ်ၽူဝ်မေးၵၼ်ႁႃႉၼႆၶႃႈၼေႃႈ။ လွင်ႈတီႈဢၼ်ႁဝ်းၵႆႉဝႃႈႁင်းၵၼ် ဢၼ်ၵႆႉတုမ်ႉတိူဝ်ႉတေႃႇၵၼ် တီႈႁဵတ်းႁႂ်ႈႁဝ်းမီးၸႂ်ၸႃႉၸႂ်လမ်တေႃႇၵၼ်ၸိူဝ်းၼၼ်ႉၼႆၶႃႈၼေႃႈ။ သင်ဝႃႈႁဝ်းၶိုၼ်းဢဝ်မႃးတေႃႇတႆႇၶႆႈၼႄၶိုၼ်း မႃးၶူၼ်ႉၶႆႈၼႄၶိုၼ်း တေႁဵတ်းႁႂ်ႈႁဝ်းၸၢင်ႈၽိတ်းၵၼ်ၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးၸိူင်ႉၼၼ် လူဝ်ႇလႆႈပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ပိူၼ်ႈဝႃႈ ၵႂၢမ်းၵူၼ်းထဝ်ႈမီးဝႆႉဝႃႈၼေႃႈ။ ဢေႃႈၶႃႈ ၶူဝ်းယွၵ်ႇၵေႃႈမႃႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃး ยกตัวอย่าง ၼႄၵၼ်ၼႆၶႃႈၼေႃႈ။ မႃးတႅၵ်ႈၼိူင်းၼႄၵၼ် ဢိတ်းဢွၼ်ႇဢွတ်းၼိုင်ႈၼႆၶႃႈၼေႃႈ။ ႁဵတ်းသင်လႄႈ လူဝ်ႇလႆႈပႅတ်ႈလွင်ႈဝၼ်းလင်ၼႆၶႃႈၼေႃႈ။ ဢေႃႈၶႃႈ လွင်ႈဝၼ်းလင် ၸိူဝ်းတီႈမၼ်းဢမ်ႇလီၼၼ်ႉ လူဝ်ႇလႆႈပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ၸိူဝ်းတီႈမၼ်းလီၵေႃႈ ဝႆႉပဵၼ် ความทรงจำ တီႈမၢႆတွင်းလီလီၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁူဝ်ၶေႃႈထီႉၼိုင်ႈၼႆၶႃႈၼေႃႈ။ ႁူဝ်ၶေႃႈထီႉသွင် ทิ้งความกลัว ၼႆၶႃႈၼေႃႈ။ ဢေႃႈၶႃႈ ပႅတ်ႈလွင်ႈၵူဝ်ႁႄၼႆၶႃႈၼေႃႈ။ ဢေႃႈၶႃႈ ႁဵတ်းသင်လႄႈဝႃႈ လွင်ႈပႅတ်ႈလွင်ႈၵူဝ်ႁႄၼႆ မိူၼ်ၸိူင်ႉၼင်ႇႁဝ်းတေဢၢင်ႈႁဵတ်းဢီႈသင်သေဢမ်ႇဝႃႈ တေႁဵတ်းၵၢၼ်ၵႃႉၵၢၼ်ၶၢႆ လူဝ်ႇလႆႈမီး ทุน လူဝ်ႇလႆႈမီးတိုၼ်းလၢင်းၼႆၶႃႈၼေႃႈ။ သင်ၸိူင်ႉဝႃႈ ႁဝ်းမီးလွင်ႈၶီႈၵူဝ် လွင်ႈၵူဝ်ႁႄဝႆႉယူႇၼႂ်းၸႂ်ႁဝ်းၼႆၶႃႈၼေႃႈ တိုၼ်းလၢင်း 300 ဢွၼ်ႇၵူၺ်းၵေႃႈ ႁဝ်းတေဢမ်ႇလူင်းလႆႈၼႆၶႃႈၼေႃႈ။ ႁဝ်းတေဝူၼ်ႉဝႃႈ ႁဝ်းသေလၢႆသေယဝ်ႉၵေႃႈ ငိုၼ်း 300 ၼႆႉ ပေႃးဝႃႈႁဝ်းလူင်းၵႂႃႇယဝ်ႉ ႁဝ်းႁဵတ်းၵႂႃႇယဝ်ႉ ၸွင်ႇႁဝ်းသမ်ႉတေႁဵတ်းလႆႈၶိုၼ်းႁိုဝ် ၸွင်ႇႁဝ်းသမ်ႉတေႁႃလႆႈမႃးၶိုၼ်းႁိုဝ်ၼႆ ဢၼ်ၼႆႉယွၼ်ႉပိူဝ်ႈဝႃႈ မၼ်းမီးၶေႃႈၵႂၢမ်းတီႈၵူဝ်ႁႄ ၵူဝ်ဢမ်ႇႁဵတ်းလႆႈ ၵူဝ်ဢမ်ႇလႆႈမႃးၶိုၼ်းၼႆလႄႈ တိုၼ်းလၢင်း 300 ၵူၺ်းၵေႃႈ ႁဝ်းဢမ်ႇလူင်းလႆႈၼႆၶႃႈၼေႃႈ။ ယႃႇဝႃႈႁဝ်းတေလူင်းပဵၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈႁဵတ်းၵၢၼ် လွင်ႈၵၢၼ်လူင်းတိုၼ်း လွင်ႈမီးတိုၼ်းလၢင်းဢၼ်ဝႃႈၼၼ်ႉ တိုၼ်းလူဝ်ႇလႆႈႁတ်းႁဵတ်းႁတ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလူဝ်ႇလႆႈမီးၸႂ်ၵူဝ်ႁႄ ယူႇတီႈၼႂ်းၸႂ်ႁဝ်း လူဝ်ႇလႆႈပႅတ်ႈလွင်ႈၵူဝ်ႁႄၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃး ยกตัวอย่าง ၼႄၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ်ႁူဝ်ၶေႃႈထီႉသၢမ်ၼႆႉ လူဝ်ႇလႆႈပႅတ်ႈ ၶေႃႈၵႂၢမ်းမၼ်ႈၸႂ်ၼႆၶႃႈၼေႃႈ၊ ทิ้งความมั่นใจ ၼႆၶႃႈၼေႃႈ။ ဢေႃႈၶႃႈ ပႅတ်ႈလွင်ႈၶေႃႈၵႂၢမ်းမၼ်ႈၸႂ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇဝႃႈ ႁဝ်းၼုင်ႈသိူဝ်ႈၽႃႈသိူဝ်ႈၶူဝ်း ႁဝ်းဝူၼ်ႉဝႃႈ ႁဝ်းဝႃႈႁဝ်းသိုဝ်ႉမႃးယဝ်ႉ ႁဝ်းမႃးၼုင်ႈယဝ်ႉ မၼ်းႁၢင်ႈလီယဝ်ႉ။ ၵူၺ်းၵႃႈ ၽိူဝ်ႇႁဝ်းမႃးသူမ်သႂ်ႇယဝ်ႉ ႁဝ်းဝူၼ်ႉဝႃႈ ႁဝ်းၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈ မၼ်းဢမ်ႇႁၢင်ႈလီပဵင်းပိူၼ်ႈႁိုဝ် မၼ်းဢမ်ႇလဝ်းပဵင်းပိူၼ်ႈႁိုဝ်ၼႆ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမၼ်ႈၸႂ်ၼႂ်းၵၢၼ်တႅင်ႇတူဝ်တူဝ်ၸဝ်ႈၵဝ်ႇ ဢမ်ႇမၼ်ႈၸႂ်ၼႂ်းတႄႇၵၢၼ်တႅင်ႇၼႃႈတူဝ်ၸဝ်ႈၵဝ်ႇ ဢမ်ႇမၼ်ႈၸႂ်ၼႂ်းၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ ဢမ်ႇမၼ်ႈၸႂ်ၼႂ်းႁွႆးယုမ်ႉတူဝ်ၸဝ်ႈၵဝ်ႇလႄႈ ႁဝ်းဢမ်ႇႁတ်းယုမ်ႉ ႁဝ်းဢမ်ႇႁတ်းလၢတ်ႈ ႁဝ်းဢမ်ႇႁတ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈ ႁဝ်းဢမ်ႇႁတ်းဢွၵ်ႇၼႃႈၵွင်ႈ ႁဝ်းဢမ်ႇႁတ်းလၢႆႉသူတ်ႉၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇဝႃႈ ႁဝ်းမီးလီ လႄႈ ႁဝ်းမီးလွင်ႈတၢင်းၵတ်ႉၶႅၼ်ႇယူႇ ၼမ်ႉၵတ်ႉၶွင်ႁဝ်းမီးယူႇ ၵူၺ်းၵႃႈဝႃႈ ႁဝ်းဢမ်ႇၽုၵ်ႇဢွၵ်ႇမႃး ယွၼ်ႉပိူဝ်ႈဝႃႈ ႁဝ်းဢမ်ႇမၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းဢမ်ႇမၼ်ႈၸႂ်ဝႃႈ ႁဝ်းႁဵတ်းလႆႈ ႁဝ်းႁၢင်ႈလီ ႁဝ်းမေႃယုမ်ႉ ႁဝ်းမေႃလၢတ်ႈၼႆ ႁဝ်းဢမ်ႇမၼ်ႈၸႂ်ၸိူင်ႉၼၼ်သေယဝ်ႉလႄႈ ႁဝ်းဢမ်ႇႁတ်းႁဵတ်း ႁဝ်းဢမ်ႇႁတ်းလူင်းမိုဝ်းႁဵတ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈလူဝ်ႇလႆႈပႅတ်ႈ ၶေႃႈၵႂၢမ်းဢမ်ႇမၼ်ႈၸႂ်တူဝ်ၸဝ်ႈၵဝ်ႇၼၼ်ႉ လူဝ်ႇလႆႈဢဝ်ပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ႁူဝ်ၶေႃႈထီႉသၢမ်ၼႆၶႃႈၼေႃႈ။ ႁူဝ်ၶေႃႈထီႉသီႇၶႃႈ ပႅတ်ႈၶေႃႈဢၢင်ႈၼႆၶႃႈၼေႃႈ။ ဢေႃႈၶႃႈ ယုၵ်ႉတူဝ်ယၢင်ႇတႅၵ်ႈၼိူင်းၼႄ မိူၼ်ၸိူင်ႉၼင်ႇ ၶႃႈယိင်းတေၸူဝ်းပီႈၼွင်ႉၶဝ် မႃးႁဵတ်းၵၢၼ်ၶၢႆၶွင်ဢွၼ်ႊလၢႆႊၼႆ ပီႈၼွင်ႉၶဝ်တေမီးၶေႃႈဢၢင်ႈတေႃႇၶႃႈယိင်းၸိူင်ႉႁိုဝ်ၶႃႈ။ တေမွၵ်ႇဝႃႈ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢမ်ႇမီးၶၢဝ်းယၢမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈယိင်းႁူႉဝႃႈ ပီႈၼွင်ႉၶဝ်မီးၶေႃႈဢၢင်ႈဝႆႉယူႇသေလႄႈ လၢတ်ႈပၼ်ၶႃႈယိင်းၸိူင်ႉၼၼ်ၼႆၶႃႈၼေႃႈ။ ပဵၼ်သင်လႄႈဝႃႈ ဢမ်ႇမီးၶၢဝ်းယၢမ်းၼႆ ယွၼ်ႉပိူဝ်ႈဝႃႈ ၶႃႈယိင်းၵေႃႈမီး 24 ၸူဝ်ႈမူင်းမိူၼ်ပီႈၼွင်ႉၶဝ် ပီႈၼွင်ႉၶဝ်ၵေႃႈမီး 24 ၸူဝ်ႈမူင်းမိူၼ်ၶႃႈယိင်းၼႆၶႃႈၼေႃႈ။ ဢေႃႈၶႃႈ ႁဵတ်းသင်လႄႈ ပီႈၼွင်ႉၶဝ်သမ်ႉဝႃႈ ဢမ်ႇမီးၶၢဝ်းယၢမ်း ဢမ်ႇႁဵတ်းလႆႈ။ ပေႃးဝႃႈၶႃႈယိင်းႁဵတ်းလႆႈ ပီႈၼွင်ႉၶဝ်ၵေႃႈတိုၼ်းႁဵတ်းလႆႈ။ ပေႃးဝႃႈၶႃႈယိင်းမီးၶၢဝ်းယၢမ်း ပီႈၼွင်ႉၶဝ်ၵေႃႈတိုၼ်းမီးၶၢဝ်းယၢမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ယုၵ်ႉတူဝ်ယၢင်ႇ လႄႈၵေႃႈတႅၵ်ႈၼိူင်းၼႄဝႃႈ ယွၼ်ႉပိူဝ်ႈသင်လႄႈ မီးၶေႃႈဢၢင်ႈ လူဝ်ႇလႆႈပႅတ်ႈၶေႃႈဢၢင်ႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈ ၽႄႈတိူၼ်းၵႂႃႇလၢႆလၢႆလၢႆမဵဝ်းယူႇ ၵူၺ်းၵႃႈဝႃႈ ႁဝ်းတႅၵ်ႈတိူင်းၼႄၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းၵေႃႈဢမ်ႇပေႃးမီးၶၢဝ်းယၢမ်းၼမ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမႃးႁူဝ်ၶေႃႈထီႉႁႃႈၼႆၶႃႈၼေႃႈ။ ႁူဝ်ၶေႃႈထီႉႁႃႈၼႆႉ ทิ้งการนินทา ข้อเปรียบเทียบแล้วพัฒนาตัวเอง ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈပႅတ်ႈ လွင်ႈတီႈဢၼ်ႁဝ်းၵႆႉလႄႇဝႃႈႁင်းပိူၼ်ႈ လူဝ်ႇလႄႇလႆႈၵႆႉထိုင် ၶႃႈထိုင်ၸိုဝ်ႈပိူၼ်ႈ ဢၼ်ၼႆႉ ၸိူဝ်းၼႆႉၼႆၶႃႈၼေႃႈ။ ပွင်ႇဝႃႈ မၼ်းဢမ်ႇလီၼႆ မၼ်းဢမ်ႇဢွၼ်ႁဝ်းၶိုၼ်ႈယႂ်ႇလႆႈ မၼ်းဢမ်ႇဢွၼ်ႁဝ်းၵႂႃႇႁွတ်ႈယိူင်းမၢႆလႆႈ။ ပေႃးၸိူင်ႉၼၼ် ႁဝ်းလူဝ်ႇလႆႈပႅတ်ႈၼႆၶႃႈၼေႃႈ။ ဢၼ်ဝႃႈ ข้อเปรียบเทียบ ဢၼ်ဝႃႈၼၼ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းတေဢဝ်ပိူၼ်ႈၼၼ်ႉၶိုၼ်ႈယႂ်ႇသုင်လိူဝ်သေႁဝ်း ႁဝ်းသမ်ႉတႅမ်ႇႁႂ်ႈပိူၼ်ႈ ႁဝ်းဝႃႈ ႁဝ်းဢမ်ႇပဵင်းပိူၼ်ႈ ႁဝ်းဢမ်ႇမိူၼ်ပိူၼ်ႈလူင်ၼႆ ဢၼ်ၼႆႉႁဝ်းဢဝ်ၶေႃႈတႅၵ်ႈၼိူင်း ၶေႃႈเปรียบเทียบၵၼ်တင်းပိူၼ်ႈ သုင်ႁႂ်ႈႁဝ်းၼႆၶႃႈၼေႃႈ။ ပေႃးဝႃႈတႄႉမၼ်း လွင်ႈၸိူင်ႉၼႆၼႆၶႃႈၼေႃႈ ပိူၼ်ႈၵေႃႈၵိၼ်ၶဝ်ႈ ႁဝ်းၵေႃႈၵိၼ်ၶဝ်ႈ၊ ပိူၼ်ႈၵေႃႈပၢႆႈၼိူဝ်လိၼ် ႁဝ်းၵေႃႈပၢႆႈၼိူဝ်လိၼ်ၵူၺ်းၼႆ ၸၼ်ႉထၢၼ်ႈႁဝ်းပဵင်းၵၼ်ၵူၺ်း ဢမ်ႇမီးၽႂ်ယႂ်ႇႁႂ်ႈၽႂ်လႄႈ ဢမ်ႇမီးၽႂ်သုင်ႁႂ်ႈၽႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေၵႂႃႇဢဝ်တူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းႁိူၼ်းႁႃႉ ၽႂ်ၵေႃႈၵႃႈယဝ်ႉ ယႃႇပေၵႂႃႇ เปรียบเทียบ ယႃႇပေၵႂႃႇတႅၵ်ႈၼိူင်းၵၼ်တင်းပိူၼ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈပႅတ်ႈၼႆၶႃႈၼေႃႈ။ ၼႂ်းႁႃႈၶေႃႈၼႆႉ သင်ဝႃႈပီႈၼွင်ႉၶဝ်မီးယူႇၼႆ ၼႅတ်ႈပႅတ်ႈဝႆးဝႆးၶႃႈ။ ၼင်ႇႁိုဝ်မၼ်းတေဢွၼ်ဢဝ်ႁဝ်းၵႂႃႇႁွတ်ႈယိူင်းမၢႆလႆႈလႄႈ ဢွၼ်ဢဝ်ပီႈၼွင်ႉၶဝ်ႁွတ်ႈယိူင်းမၢႆလႆႈၼႆ ႁဝ်းမႃးလဵပ်ႈႁဵၼ်းႁႃတၢင်းႁူႉလွင်ႈၶိုၼ်ႈယႂ်ႇ လီၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ဝႃႈ เปรียบเทียบแล้ว อย่าเปรียบเทียบคนอื่น လႄႈ พัฒนาตัวเอง ဢၼ်ဝႃႈၼၼ်ႉၼေႃႈ ႁႃတၢင်းႁူႉတၢင်းႁၼ် လဵပ်ႈႁဵၼ်းသေယဝ်ႉလႄႈ မႃးႁဵတ်းႁႂ်ႈတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇလႄႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ၵႂႃႇႁွတ်ႈယိူင်းမၢႆလႆႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁူဝ်ၶေႃႈ ၶေႃႈမုၼ်းလီလီ ၶေႃႈဝူၼ်ႉလီလီသေ မႃးပႅင်ႇပၼ်ပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈၶလိပ်ႉၼႆႉမီးၽွၼ်းလီပၼ်ပီႈၼွင်ႉၶဝ်ၼႆ ယႃႇလိုမ်းတဵၵ်းသျႄးၵႂႃႇပၼ်ဢူၺ်းၵေႃႉၼမ်ၼမ်ၶႃႈၼႃႈ။ ၶႃႈယိင်းတေဢဝ်ၶေႃႈမုၼ်းလီလီသေ မႃးၽၢၵ်ႇတွၼ်ႈပၼ် မႃးပႅင်ႇပၼ်ပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၶႃႈယိင်းၵေႃႈပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊ ၶၢႆၶူဝ်းတႆးလႄႈ ၶၢႆဢႃႁၢၼ်သိူမ် ဢႃႁၢၼ်သိူမ်ၵေႃႈတေမီးၼမ်ႉမၼ်းငႃးလႄႈ ၶေႃႇလႃႇ